မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2118 ၼီႈ လိူၼ် 5 မႂ်ႇ 1 ၶမ်ႈ တူၵ်းမႅၼ်ႈဝၼ်းထီႉ 9 လိူၼ်ဢေႇပရႄႇ ပီ 2024 ၶႃႈ ၸၢႆးမဵဝ်းၶႃႈဢေႃႈ။ ႁဝ်းၶႃႈတေမႃးႁၢႆးငၢၼ်းၼႄ ၶၢဝ်ႇငၢဝ်းႁွပ်ႈဝၼ်း ဢၼ်ပဵၼ်ၵႂႃႇလၼ်ႉၵၼ်ၸိူဝ်းၼၼ်ႉလႄႈ ပွင်ႇၵႂၢမ်းပၼ်တၢင်းႁူႉၼႆၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႇတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ လုၵ်ႈဢွၼ်ႇယိင်းသၢမ်ၵေႃႉ ၺႃးၸၢၵ်ႈမၢၵ်ႇသိုၵ်းမၢၼ်ႈ ၽွင်းပွၵ်ႈမိူဝ်းတေႃႉၼမ်ႉတီႈဝၢၼ်ႈ ယွၼ်ႉတႆႈတဵၼ်းဝႆႉလႄႈ ၾႆးမႆႈႁိူၼ်းလင်ၼိုင်ႈ တီႈၼႂ်းဝဵင်းလႃႈသဵဝ်ႈ။ တွင်ႈယၢပ်ႇၸဝ်ႈလူတ်ႉၵႃး ၸိူဝ်းၶၢမ်ႈၶူဝ်တႃႈၵေႃႈ ၼႂ်းၵႄႈမိူင်းပဵင်းလႄႈၵႃလိ။ ပွင်ႇၵႂၢမ်းလၢႆးၽုၵ်ႇသွမ်ႈႁဵပ်း ပီႈၼွင်ႉထုင်ႉဝဵင်းလၢႆးၶႃႈ ၸဵမ်ၸိူဝ်းၼႆႉၶႃႈဢေႃႈ။ ဢေႃႈၶႃႈ မိူဝ်ႈၵၢင်ၼႂ် မွၵ်ႈ 10 မူင်းၼႆႉ ၼႂ်းၸႄႈဝဵင်းသီႇသႅင်ႇ သိုၵ်းမၢၼ်ႈပွႆႇမၢၵ်ႇလႄႈ လုၵ်ႈဢွၼ်ႇယိင်းသၢမ်ၵေႃႉ ၺႃးၸၢၵ်ႈမၢၵ်ႇ ၽွင်းပွၵ်ႈမိူဝ်းတေႃႉတၢင်ႇၼမ်ႉတီႈဝၢၼ်ႈ ယွၼ်ႉၺႃးၸၢၵ်ႈမၢၵ်ႇလႄႈ လႆႈလူႉတၢႆၼိုင်ႈၵေႃႉ မၢတ်ႇၸဵပ်းႁၢဝ်ႈႁႅင်းသွင်ၵေႃႉၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ႁွင်ႈၵၢၼ်ၾၢႆႇပွင်ၶၢဝ်ႇ သိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA ဢွၵ်ႇဝႆႉဝႃႈ လုၵ်ႈဢွၼ်ႇယိင်းသၢမ်ၵေႃႉ ဢၼ်တိူဝ်ႉၺႃးၸၢၵ်ႈမၢၵ်ႇသိုၵ်းမၢၼ်ႈၼႆႉ ပဵၼ်လုၵ်ႈဢွၼ်ႇႁဵၼ်းၸၼ်ႉ 10 ပဵၼ်ၵူၼ်းဝၢၼ်ႈတူၺ်ႇပူး ၼႂ်းၸႄႈဝဵင်းသီႇသႅင်ႇ။ ယၢမ်းလဵဝ် ဢွၼ်ပၢႆႈၽေးပၢင်တိုၵ်း သွၼ်ႈဝႆႉယူႇၸွမ်းၼႂ်းထိူၼ်ႇၼႂ်းလွႆ။ မိူဝ်ႈဝႃးၼႆႉ ၶဝ်ဢွၼ်ၵၼ်ပွၵ်ႈမိူဝ်းၶိုၼ်းတီႈဝၢၼ်ႈ တေမိူဝ်းတေႃႉတၢင်ႇၼမ်ႉၵိၼ်ၼမ်ႉၸႂ်ႉ။ ၽွင်းပွၵ်ႈမိူဝ်းၼၼ်ႉ တိူဝ်ႉၺႃးၸၢၵ်ႈမၢၵ်ႇသိုၵ်းမၢၼ်ႈလႄႈ လႆႈမၢတ်ႇၸဵပ်းႁၢဝ်ႈႁႅင်းသွင်ၵေႃႉ လူႉတၢႆၼိုင်ႈၵေႃႉ။ ယၢမ်းလဵဝ် ၵူၼ်းမၢတ်ႇၸဵပ်းၼႆႉ ၵူၼ်းဝၢၼ်ႈၶဝ် ဢွၼ်ဢဝ်ၵႂႃႇယူတ်းယႃတူဝ်ဝႆႉတီႈလွတ်ႈၽေးယဝ်ႉၼႆၶႃႈ။ ၼႂ်းၸႄႈဝဵင်းသီႇသႅင်ႇၼႆႉ ယၢမ်းလဵဝ် ဢမ်ႇပဵၼ်ပၢင်တိုၵ်းသင်သေ သိုၵ်းမၢၼ်ႈၵႆႉလမ်းလိမ်းယိုဝ်းၵွင်ႈလူင်မၢၵ်ႇလူင် ဢဝ်ႁိူဝ်းမိၼ်တိုၵ်းပွႆႇမၢၵ်ႇ ၸွမ်းၼႂ်းဝၢၼ်ႈၼႂ်းဝဵင်း။ ၵူၼ်းပၢႆႈၽေးၼႂ်းၸႄႈဝဵင်းသီႇသႅင်ႇ ဢၼ်ပွၵ်ႈမိူဝ်းၸႂ်းႁိူၼ်း မိူဝ်းဢဝ်ၶွင်ၵိၼ်ယမ်ႉသေ ၺႃးသိုၵ်းမၢၼ်ႈယိုဝ်းသႂ်ႇပွႆႇမၢၵ်ႇသႂ်ႇၼႆႉ မီးမႃးလၢႆပွၵ်ႈလၢႆၵမ်းယဝ်ႉၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၸုမ်းၵူၼ်းၼုမ်ႇပဢူဝ်း ပဢူဝ်း Youth Organization ဢွၵ်ႇဝႆႉဝႃႈ ၽွင်းပၢင်တိုၵ်းသိုၵ်းမၢၼ်ႈ ႁူမ်ႈသိုၵ်းပဢူဝ်း PNO တင်း သိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA တႄႇဝၼ်းထီႉ 21 လိူၼ်ၸၼ်ႇဝႃႇရီႇ ထိုင်ဝၼ်းထီႉ 6 လိူၼ်ဢေႇပရႄႇ ပီ 2024 ၼႂ်းၶၢဝ်းတၢင်း 70 ဝၼ်းပၢႆၼႆႉ ၵူၼ်းဝၢၼ်ႈၵူၼ်းမိူင်း လႆႈလူႉတၢႆယွၼ်ႉၸၢၵ်ႈမၢၵ်ႇ မီး 58 ၵေႃႉ။ ဢၼ်ၺႃးၸၢၵ်ႈမၢၵ်ႇသေ မၢတ်ႇၸဵပ်းသမ်ႉ မီး 71 ၵေႃႉ။ လုမ်းၸၢႆး ဢွင်ႈတီႈၵိူဝ်းယမ်လႄႈ ႁိူၼ်းယေးၵူၼ်းဝၢၼ်ႈၵူၼ်းမိူင်း ၺႃးၸၢၵ်ႈမၢၵ်ႇလူႉၵွႆ 579 လင်။ လိူဝ်ၼၼ်ႉ ၵူၼ်းဝၢၼ်ႈၵူၼ်းသူၼ် လႆႈပၢႆႈၽေးပၢင်တိုၵ်း 60,000 ပၢႆ တေႃႇထိုင်ယၢမ်းလဵဝ် ပႆႇၸၢင်ႈပွၵ်ႈၶိုၼ်းႁိူၼ်းယေး မီးၶၢဝ်းတၢင်း 2 လိူၼ်ပၢႆယဝ်ႉၼႆၶႃႈ။ ဢေႃႈၶႃႈ မိူဝ်ႈဝႃးၼႆႉ ၾႆးမႆႈႁိူၼ်းၵူၼ်းမိူင်းလင်ၼိုင်ႈ တီႈၼႂ်းပွၵ်ႉ 5 ဝဵင်းလႃႈသဵဝ်ႈ မီးလွင်ႈလူႉသုမ်း ဢမ်ႇယွမ်း 10 သႅၼ်ပၢႆ။ ၵဵဝ်ႇလူၺ်ႈလွင်ႈၼႆႉ ၽူႈသိုဝ်ႇၶၢဝ်ႇၶႃႈ ၼၢင်းမူၼ်သႂ်ႁိူင်း တေမႃးႁၢႆးငၢၼ်းၼႄပၼ်ၶႃႈဢေႃႈ။ ၼႂ်းဝၼ်းထီႉ 8 လိူၼ်ဢေႇပရႄႇ ပီ 2024 ၶၢဝ်းယၢမ်းၵၢင်ၶမ်ႈ မွၵ်ႈ 7 မူင်းၼႆႉ ၾႆးမႆႈႁိူၼ်းၵူၼ်းမိူင်းလင်ၼိုင်ႈ တီႈသဵၼ်ႈတၢင်းၶၢႆႇသျူၺ်ႇဝႃႇ ၼႂ်းပွၵ်ႉ 5 ဝဵင်းလႃႈသဵဝ်ႈ။ ၾႆးမႆႈပွၵ်ႈၼႆႉ မီးလွင်ႈလူႉသုမ်း 10 သႅၼ်ပၢႆၼႆၶႃႈ။ ဢေႃႈၶႃႈ ၸႂ်ႈၶႃႈဢေႃႈ။ ၾႆးမႆႈပွၵ်ႈၼႆႉ ယွၼ်ႉၸဝ်ႈႁိူၼ်း တႆႈဝႆႉၾႆးတဵၼ်းတီႈၼိူဝ်ပႅၼ်ႈ သမ်ႉဢမ်ႇမီးဢၼ်လွင်ႈတႂ်ႈမၼ်းလႄႈ ၾႆးမႆႈပႅၼ်ႈသေ လႆႈမႆႈပၢႆးႁိူၼ်းၵႂႃႇၶႃႈဢေႃႈ။ တေပဵၼ်ႁိူၼ်းသွင်ၸၼ်ႉၶႃႈဢေႃႈ။ ၸၼ်ႉၼိုင်ႈတႄႉ ၾႆးမႆႈၵႂႃႇမူတ်းယဝ်ႉၶႃႈဢေႃႈ။ ယွၼ်ႉမၼ်းတႄႇမႆႈၸၼ်ႉၼိူဝ်မႃးၼၼ်ႉၶႃႈၼႃႇၼေႃႈ။ ၸၼ်ႉတႂ်ႈတႄႉ ဢမ်ႇတၼ်းလႆႈမႆႈၼမ်ၶႃႈ။ ၵူၼ်းတိူဝ်ႉမၢတ်ႇၸဵပ်းၵေႃႈ ဢမ်ႇမီးၶႃႈ။ လွင်ႈလူႉသုမ်းတႄႉ တေမီးၶၼ်ငိုၼ်း 11 သႅၼ်ၼႆႉၶႃႈဢေႃႈ။ ယၢမ်းလဵဝ် ၼႂ်းဝဵင်းလႃႈသဵဝ်ႈၼႆႉ ၾႆးၾႃႉမႃး ဢမ်ႇမီးၶိင်ႇမီးၶၢဝ်း။ ယွၼ်ႉၼၼ် ၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်လႆႈၸႂ်ယႂ်ႇၾႆးတဵၼ်းသေတႆႈလႄႈ ၼႆႉၵေႃႈ ႁဵတ်းႁႂ်ႈပဵၼ်ၾႆးမႆႈႁိူၼ်းမႆႈယေးၼႆၶႃႈ။ ဢေႃႈၶႃႈ ၶၢဝ်းယၢမ်းၾႆးမႆႈၼၼ်ႉတႄႉ ၾႆးဢမ်ႇမႃးၶႃႈ။ ယွၼ်ႉယၢမ်းလဵဝ်ၼႆႉ ၾႆးၾႃႉဢမ်ႇမႃးမၢၼ်ႇလႄႈ ပေႃးၾႆးမႃးၵေႃႈ ၵူႈႁိူၼ်းဢွၼ်ၵၼ်ၼႅတ်ႈပိုတ်ႇၾႆး ၼႅတ်ႈၸႂ်ႉၾႆး။ လွင်ႈၼႆႉ ၸၢင်ႈပဵၼ်ၾႆးၾႃႉသွတ်ႉသေ ၾႆးမႆႈႁိူၼ်းမႆႈယေးၶႃႈဢေႃႈ။ ယွၼ်ႉၼၼ် ဢၼ်ႁဝ်းၶႃႈၶႂ်ႈပၼ်ၾၢင်ႉတႄႉ ပေႃးပဵၼ်ၶၢဝ်းယၢမ်းၼွၼ်းၼႆ ယႃႇတႆႈၾႆးတဵၼ်းသေၼွၼ်း၊ ယႃႇတႆႈဝႆႉတဵၼ်းၶူၺ်ႇ ယႃႈၶႃႈယုင်း ၸိူဝ်းၼႆႉသေၼွၼ်းၶႃႈ။ ၵဵဝ်ႇလူၺ်ႈလွင်ႈၾႆးမႆႈႁိူၼ်းယေးၸိူဝ်းၼႆႉသေ ယူႇတီႈႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ လႆႈၵဵပ်းႁွမ်ၶေႃႈမုၼ်းဝႆႉ တင်ႈတႄႇႁူဝ်ပီ 2024 မႃး ၶၢဝ်းတၢင်း 3 လိူၼ်ပၢႆၼႆႉ ႁိူၼ်းၵူၼ်းဝၢၼ်ႈၵူၼ်းမိူင်း လႆႈၺႃးၾႆးမႆႈ မီး 24 လင်။ ၼႂ်းၼၼ်ႉ ပႃးၵျွင်းမုၼ်ၸဝ်ႈသွင်ၵျွင်းလႄႈ ၵၢတ်ႇသွင်တီႈ။ ယွၼ်ႉၼၼ် ၼင်ႇႁိုဝ်ႁဝ်းၶႃႈတေၵႄႈလိတ်ႈလႆႈ လွင်ႈၾႆးမႆႈႁိူၼ်းမႆႈယေးၼႆႉ သင်တေဢွၵ်ႇတၢင်းၼွၵ်ႈၼႆၸိုင် ထုၵ်ႇလီၵူတ်ႇထတ်းတူၺ်း မုၵ်ႉၽိုၼ်း မုၵ်ႉၾႆးလႄႈ ၾႆးတဵၼ်းၼိူဝ်ၶဵင်ႇၽြႃးၸိူဝ်းၼႆႉ။ သင်သၢႆၵဝ်ႇၽင်းယဝ်ႉၼႆၸိုင် ဢမ်ႇထုၵ်ႇလီလၢႆႈႁင်းၵူၺ်း ထုၵ်ႇလီႁွင်ႉၽူႈလူင်ႉလႅၼ်ႇသေ မႃးလၢႆႈပၼ်။ ၽွင်းၾႆးၾႃႉမွတ်ႇၸိူဝ်းၼႆႉၵေႃႈ ထုၵ်ႇလီပိၵ်ႉဢိုတ်းဝႆႉ မဵင်းၾႆးၸိူဝ်းၼႆႉၼႆၸိုင် ႁဝ်းၶႃႈတေၸၢင်ႈလွတ်ႈၽေးလွင်ႈၾႆးမႆႈႁိူၼ်းမႆႈယေးၼႆႉၼႆၶႃႈဢေႃႈ။ ၶႃႈ။ ယၢမ်းလဵဝ် ၸဝ်ႈလူတ်ႉၵႃး ၸိူဝ်းလႅၼ်ႈသဵၼ်ႈတၢင်း မိူင်းပဵင်း ၵႃလိၼႆႉ ဢွၼ်ထူပ်းလွင်ႈယၢပ်ႇ တႃႇၶၢမ်ႈၶူဝ်တီႈတႃႈၵေႃႈ လႆႈၵိုတ်းၶမ်ဝႆႉတင်းၼမ်။ ၵဵဝ်ႇလူၺ်ႈလွင်ႈၼႆႉ ၽူႈသိုဝ်ႇၶၢဝ်ႇၶႃႈ ယီႈထႅၼ်ႈမိူင်း တေမႃးႁၢႆးငၢၼ်းၼႄပၼ်ၶႃႈဢေႃႈ။ ၶၵ်ႉၵၢၼ်ၶၢမ်ႈၶူဝ်တႃႈၵေႃႈ ဢၼ်မီးၼႂ်းၵႄႈမိူင်းပဵင်းလႄႈၵႃလိၼႆႉ ယၢမ်းလဵဝ်မၼ်းယၢပ်ႇမႃးသေဢမ်ႇၵႃး ၵႃးလူင်ၵႂႃႇမႃးၵေႃႈၼမ်လႄႈ ႁဵတ်းႁႂ်ႈၵႃးၵိုတ်းၶမ်ၸွမ်းတႃႈၸွမ်းတၢင်း။ ၼႆႉၵေႃႈႁဵတ်းႁႂ်ႈၵူၼ်းႁေႃႈလူတ်ႉၵႃးၶဝ် ထူပ်းလွင်ႈယၢပ်ႇတႃႇၵႂႃႇမႃးၼႆၶႃႈ။ ၸႂ်ႈ ပိုတ်ႇတၢင်းၼႃႈ ပိုတ်ႇတၢင်းၼႃႈ လဵဝ်ၼႆႉ ၵႃးၼၼ်ႉ မႃးတီႈမိူဝ်ႈၸဝ်ႉ တေလႆႈတၼ်းၶီႇၵၼ်ၼႆႉ ၵႃးၵေႃႈ မၢင်ၵေႃႉၵေႃႈ မႃးၼွၼ်းတီႈတႃႈၵေႃႈလႆႈ ၶိုၼ်းမႃး မၢင်ၵေႃႉ မႃးၼွၼ်းသွင်ၶိုၼ်း ဝႃႈၼၼ်ၼႆႉ ဝႃႈၼၼ် ဝႃႈၼၼ်ၼႆႉၼႃႇ။ ၶဝ်မီးတီႈၼၼ်ႈၶုၼ်ၼႃႇ လႆႈလီၸိူင်ႉၼႆယူႇ။ ၶဝ်လႆႈၵႄႈၼႃႇ ၶဝ်လႆႈၶၢမ်ႈတႃႇလႆႈ ၵႃးလူင်ၼၼ်ႉၼႃႇ။ ၵႃးလူင်ၼႆႉ ၶဝ်မႃးပၢႆႉၼႆႉ ဢဝ်လူင်လႆႈၵႄႈ ၶုၼ်ၶဝ်လႆႈၼၼ်ႉၼႃႇ ၶဝ်ၸၢင်ႈမႃးၼႆႉ လဵၵ်ႉၼၼ်ႉၼႃႇ ပိူၼ်ႈမႃးႁပ်ႉၶၢမ်ႇလႆႈ ၶဝ်လႆႈႁွင်ႉၼၢင်းတူဝ်ၵႄႈယူႇၼႆႉ ၵေႃႈၵႄႈၵႂႃႇ ၵႄႈၵႂႃႇၼၼ်ႉၼႃႇ တႄႉၸၢၵ်ႇၶဝ်ႈယၢမ်းၼၼ်ႉၵေႃႈ ပေႃးၼၼ်ႉၼႃႇ ၼမ်ၼႃႇ သွင်လမ်းၵေႃႈ မီးႁူႉၵႃႈႁႃႉ ၼမ်ၼႃႇ။ တႄႇဢဝ်တီႈတႃႈၵေႃႈ သွင်လၵ်းမႃးၼႆႉ တေလဵဝ်ၼႆႉ တႄႇပႆႇပဵၼ်တႃႈၵႃးလူင် 12 လေႃႉဝႃႈ တူၺ်းၵႃးဝႃႈ ဢၼ်ၵႂႃႇတူင်ႉဝႃႈ ၵႃးဢွၼ်ႇၼႆႉ ပဵၼ်သၢႆၵႃးၼႆႉၵေႃႈ ဝႄႈၵၼ်ၵေႃႈ ယၢပ်ႇၼႃႇ။ လိူဝ်ၼၼ်ႉ ၸွမ်းတႃႈၸွမ်းတၢင်းၵေႃႈ ယွၼ်ႉၵႃးလူင်ၵိုတ်းၶမ်ဝႆႉၼိူဝ်သဵၼ်ႈတၢင်းလူင်လႄႈ တႃႇဝႄႈၵၼ်ၵႂႃႇမႃးၵေႃႈယၢပ်ႇ။ ၵူၼ်းႁေႃႈလူတ်ႉၵႃးၵမ်ႈၽွင်ႈ ဢွၼ်ၸႂ်မႆႈၼႅတ်ႈႁေႃႈဝႆးလႄႈ ဢၼ်ပဵၼ်ၽေးၵိုင်ႉၵၢင်ႉၵေႃႈမီးၼႆၶႃႈ။ ၵႃးၼႆႉ ပေႃးဝႃႈႁိုဝ်ၵၼ်ၼႆၵေႃႈ မၼ်းႁႅင်းႁွၼ်ႉၵေႃႈ မၢင်လမ်းၵေႃႈ ဢၼ်သဵင်ထိုင်လႄႈၵေႃႈ မၢင်လမ်းၵေႃႈ ဢၼ်တိုၵ်ႉၵူၼ်းတိုၵ်ႉဝႆႉၵေႃႈ မီးတင်းၼမ်ၵေႃႈၼႆ 12 လေႃႉၼႆၵေႃႈၼႃႇ။ ဢၼ်မိူဝ်ႈဝႃးၵေႃႈ မႃးၽီႈၼွင်ႉတင်း သၢႆဢုတ်ႉတႃႇၵေႃႈ လမ်းၼၼ်ႉၵေႃႈမီး ပိူင်ဝႃႈ ၸႂ်လႄႈ လုၵ်ႈပၢၼ်မႃး 5 မူင်းၵေႃႈလီ 4 မူင်းၵေႃႈလီၼႆ မၼ်းၸဝ်ႈၼႆႉ ၵႃႈၸီႇလႄႈၵေႃႈဝႃႈ မၼ်းမႃးၸႃႇၸွမ်းတႃႈၵေႃႈႁဝ်း မၼ်းမႃးၸႃႇၸွမ်းမိူင်းပဵင်းႁဝ်း မၼ်းမႃးၸႃႇၸွမ်း တီႈဝႃႈတီႈၼၼ်ႈၼႆႉ ဝႄႈၵႃးၼႆႉ ၶွင်ၼမ်ၼႃႇ။ ဝႃႈၼႆ ႁဝ်းလႆႈပေႃးႁၼ်တူၺ်းၵႃးၼႆႉ လဵပ်ႈလူင်းတၢင်းဢၼ်ၼႆႉ ဢၼ် 12 လေႃႉၼႆႉ ၶဝ်ယၢမ်ႈႁေႃႈၵႂၢင်ႈဢၼ်ၼႆႉ မႃးႁေႃႈၵႃးၶီႇၼႆႉ ၶဝ်လူင်းဢွင်ႇတၢင်း ၶဝ်လႆႈလူင်းၼမ်ႁဝ်းၼၼ်ႉၼႃႇ။ ၵႃးဢၼ်ၵႂႃႇမႃးၸွမ်းသဵၼ်ႈတၢင်းမိူင်းပဵင်းၵႃလိၼႆႉ ၵမ်ႈၼမ်ၵေႃႈ တေပဵၼ်ၵႃးတၢင်ႇၶူဝ်းၵုၼ်ႇ တၢင်ႇတႅင် တၢင်ႇထၢၼ်ႇႁိၼ်ၸိူဝ်းၼႆႉ။ ဝၢႆးသေပၢင်တိုၵ်းၽွင်းပၢင်ယၢၼ်ႇသိုၵ်း 1027 ၼႆႉမႃး သဵၼ်ႈတၢင်းမိူင်းတႆးပွတ်းႁွင်ႇ ၶဝ်ႈၸူးမိူင်းၶႄႇ ယၢပ်ႇၽိုတ်ႇမႃးလႄႈ ၸဝ်ႈလူတ်ႉၵႃးၶဝ် ဢွၼ်ၵၼ်ၸႂ်ႉသဵၼ်ႈတၢင်းမိူင်းတႆးပွတ်းၸၢၼ်း ၶဝ်ႈၸူးမိူင်းၶႄႇၵၼ်ၼႆၶႃႈ။ ဢေႃႈၶႃႈ ၵူၼ်းဝၢၼ်ႈၵူၼ်းမိူင်း ၼႂ်းၸႄႈဝဵင်းလွႆၶေႃ ဢွၼ်ၵၼ်ထူပ်းတၢင်းယၢပ်ႇ လွင်ႈၶဝ်ႈၼမ်ႉတၢင်းၵိၼ် မီးငိုၼ်းယူႇသေတႃႉၵေႃႈ ၽွင်းဝၢၼ်ႈမိူင်းပဵၼ်ပၢင်တိုၵ်းသိုၵ်းသိူဝ်ၼႆႉ ဢမ်ႇၸၢင်ႈၵႂႃႇႁႃသိုဝ်ႉတီႈလႂ်။ ၵဵဝ်ႇလူၺ်ႈလွင်ႈၼႆႉ ၽူႈသိုဝ်ႇၶၢဝ်ႇၶႃႈ ၸၢႆးသေႃးသိုဝ်ႉ တေမႃးႁၢႆးငၢၼ်းၼႄပၼ်ၶႃႈဢေႃႈ။ ယၢမ်းလဵဝ် ၵူၼ်းမိူင်းၼႂ်းၸႄႈဝဵင်းလွႆၶေႃ ထူပ်းတၢင်းယၢပ်ႇ တႃႇသိုဝ်ႉၶွင်ၵိၼ်ယမ်ႉလႄႈ ယႃႈယႃ ယွၼ်ႉၸွမ်းဝဵင်းသီႇသႅင်ႇ ပဵၼ်ပၢင်တိုၵ်းသိုၵ်းသိူဝ်လႄႈ ၵူၼ်းမိူင်းၼႂ်းဝဵင်းလွႆၶေႃၶဝ် လႆႈပူၼ်ႉၵႂႃႇသိုဝ်ႉတၢင်းဝဵင်းတူၼ်ႈတီးဢဝ်ၼႆၶႃႈ။ မႃးသိုဝ်ႉၶွင်ၵိၼ်ၶွင်ၸဝ်ႉ မိူၼ်ၸိူင်ႉ ၸိူဝ်းမီးရူၵ်ႈပရၸမ်တူဝ်ၵေႃႈ မီးဢႃႇယႃႇ တႃႇတေသိုဝ်ႉတေႁၢင်ႈၵေႃႈ မၼ်းမီးတီႈၶၢႆ။ ပိူၼ်ႈၵႂႃႇသိုဝ်ႉဢၼ်တီႈၼမ်ႉတူၵ်း ပိူၼ်ႈၵေႃႈသုၵ်းႁေ ပိူၼ်ႈၵေႃႈပိၵ်ႉႁေ ပေႃးပိူၼ်ႈယိုဝ်း ပိူၼ်ႈပွႆႇမၢၵ်ႇၵေႃႈ ႁဝ်းၵူဝ်ဢမ်ႇႁတ်းၵႂႃႇၶႃႈၼႃႇၼေႃႈ။ မႃးသိုဝ်ႉထိုင်ၸွင်ႇတီႈၶႃႈၼႃႇၼေႃႈ။ တႃႇတေၵႂႃႇသိုဝ်ႉၶွင်ၵိၼ်ယမ်ႉ တီႈဝဵင်းတူၼ်ႈတီးၵေႃႈ လႆႈၸႂ်ႉၶၢဝ်းယၢမ်းလႄႈ ငိုၼ်းတွင်းတင်းၼမ်။ မိူၼ်ၼင်ႇယၢမ်းလဵဝ် လႆႈပၼ်ၵႃႈၶၢတ်ႈလူတ်ႉ ၼိုင်ႈၵေႃႉၼႆႉ 200,000 ယဝ်ႉၼႆၶႃႈ။ ႁဝ်းၶႃႈၵေႃႈ တေမႃးတူၼ်ႈတီးၵေႃႈ မႃးလႆႈၶႃႈ တင်းၽႆးသီႇသႅင်ႇ ႁဝ်းလႆႈမႃးတၢင်းၼွၵ်ႈၶိုၼ်ႈ မႃးတၢင်းလၢတ်ႈၶႃႈဢေႃႈ။ ၵူႈပွၵ်ႈ ႁဝ်းမႃးဝၼ်းလဵဝ် မိူဝ်းဝၼ်းလဵဝ် 2 ၸူဝ်ႈမူင်း ႁွတ်ႈတူၼ်ႈတီး။ တေႃႈလဵဝ် ႁဝ်းၶႃႈလႆႈမႃးၼိုင်ႈ လႆႈၸၢင်ႈၵႃႈလူတ်ႉမႃးၼိုင်ႈ ပေႃး 200,000 ၼေႃႈ။ မၼ်းတေလႆႈၵႂႃႇတၢင်းၶိုၼ်ႈတၢင်းလၢတ်ႈဢႃႈ မၼ်းၵႂႃႇလႆႈမိူၼ်ၸိူင်ႉ တီႈႁဝ်းၶႂ်ႈမႃး ႁဝ်းမႃးလႆႈယွမ်းတၢင်းႁႃႉၼၼ်ႉၼေႃႈ။ ဢၼ်ၵူၼ်းမိူင်းၼႂ်းဝဵင်းလွႆၶေႃၶဝ် လႆႈၵႂႃႇႁႃသိုဝ်ႉၶွင်ၵိၼ်ယမ်ႉ တီႈဝဵင်းတူၼ်ႈတီးၼႆႉ တင်ႈတႄႇသိုၵ်းမၢၼ်ႈတင်း သိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA ပဵၼ်ပၢင်တိုၵ်းၵၼ် ၸွမ်းဝၢၼ်ႈၼမ်ႉတူၵ်း ၼႂ်းၸႄႈဝဵင်းသီႇသႅင်ႇ။ ယၢမ်းလဵဝ် ၽွင်းဝၢၼ်ႈမိူင်းသုၵ်ႉယုင်ႈ ပဵၼ်ပၢင်တိုၵ်းသိုၵ်းသိူဝ်ယူႇၼႆႉ ၵူၼ်းမိူင်းလႄႈ ၵူၼ်းပၢႆႈၽေးၶဝ် ဢွၼ်ထူပ်းတၢင်းယၢပ်ႇ လွင်ႈၶဝ်ႈၼမ်ႉတၢင်းၵိၼ်။ မီးငိုၼ်းၵေႃႈ ႁႃသိုဝ်ႉယၢပ်ႇမႃးၵူႈဝၼ်း၊ ဢမ်ႇမီးၵူၼ်းၵႃႉၵေႃႉလႂ် ႁတ်းဢဝ်မႃးၶၢႆ ၸွမ်းဝၢၼ်ႈၸွမ်းဝဵင်းယဝ်ႉၼႆၶႃႈ။ ဢေႃႈၶႃႈ ပွင်ႇၵႂၢမ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ၽူႈသိုဝ်ႇၶၢဝ်ႇႁဝ်းၶႃႈ ၶွၼ်ၸဵင် တေဢွၼ်ဢဝ်ပီႈၼွင်ႉႁဝ်း ၵႂႃႇလဵပ်ႈႁဵၼ်းတူၺ်း လၢႆးၽုၵ်ႇသွမ်ႈႁဵပ်း ပီႈၼွင်ႉထုင်ႉဝဵင်းလၢႆးၶႃႈ ၼႆၶႃႈဢေႃႈ။ မိူင်းတႆးႁဝ်းၶႃႈၼႆႉ ၵူၼ်းမိူင်းၵမ်ႈၼမ် ပိုင်ႈဢိင်ၵၢၼ်ၽုၵ်ႇသွမ်ႈ ႁဵတ်းႁႃၵိၼ်လဵင်ႉတွင်ႉမႃး ပၢၼ်သိုပ်ႇပၢၼ်။ ယၢမ်းလဵဝ် ၵႃႈပၢၼ်ဝၢၼ်ႈမိူင်း လႅၵ်ႈလၢႆႈမႃးလႄႈ ဢွၼ်ၸႂ်ႉလၢႆးၽုၵ်ႇသွမ်ႈမႂ်ႇ ဢဝ်ၽိူင်း ၶဝ်ႈၵၢပ်ႇ ႁၢမ်းလႄႈ ၸိူဝ်ႉႁဵပ်း မႃးလေႃးၵၼ် ၽုၵ်ႇဢွၵ်ႇပဵၼ်ႁဵပ်း။ လၢႆးၽုၵ်ႇသွမ်ႈႁဵပ်းၼႆႉ လွၵ်းလၢႆးမၼ်း မီးၸိူင်ႉႁိုဝ်ၼႆ မႃးလဵပ်ႈႁဵၼ်းၸွမ်းႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈၼေႃႈ။ လူဝ်ႇၽိူင်းဢေႇ ၶဝ်ႈၵၢပ်ႇဢေႇ ၽိူင်းၼႆႉပဵၼ်ဢၼ်ၶၢမ်ႇၶႃႈၼေႃႈ။ ၽိူင်းဢေႇ ၶဝ်ႈၵၢပ်ႇဢေႇ ႁမ်းဢေႇ ၶဝ်ႈပဵမ်ႇဢေႇ ဢေႃႈ ၼမ်ႉထူၼ်ႈဢေႇ ပေႃးတီႈပၢၼ်ႇမႃးၼၼ်ႉ မၼ်းဢဝ်ၸိတ်ႉၼမ်ႉထူၼ်ႈဢေႇ ႁမ်းသႂ်ႇၶႃႈၼၼ်ႉၼႃႇ။ သႂ်ႇ ပေႃးသႂ်ႇထူင်ယဝ်ႉၼႆၵေႃႈ ႁဝ်းမီးၼိုင်ႈ ဢမ်ႇလႆႈထၢတ်ႇၽိုၼ်းၼၼ်ႉၵေႃႈ လႆႈသႂ်ႇတိၵ်းတိၵ်းၵေႃႈ တႃႇ 2 ဝၼ်း 2 ၶိုၼ်းၼၼ်ႉၼႃႇ။ ပေႃးၼိုင်ႈယဝ်ႉၼႆၵေႃႈ ႁဝ်းပွင်ဢဝ်ဢွၵ်ႇမႃး ႁဝ်းဢွၵ်ႇႁႆမႃးၼႆ ႁဝ်းမႃးႁႂ်ႈၵတ်း တၢင်ႇႁႂ်ႈၵတ်းၼႆၵေႃႈ ႁဝ်းတၢင်ႇၵႆသႂ်ႇၸိူင်းဢေႃႈ။ ႁဝ်းႁွင်ႉပီႈၼွင်ႉမႃးသွမ်ႈမၼ်းၼႃႇ ၼႆ သႂ်ႇၸိူင်းၼၼ်ႉၼႃႇ။ ပေႃးလႆႈမႃးလုၼ်ႈၽိူင်းဢၼ်ဝၢၼ်ႇဝႆႉၸိူဝ်ႉႁဵပ်းယဝ်ႉၼၼ်ႉ ၼင်ႇႁိုဝ်တေဢွၵ်ႇမႃးတူၼ်ႈႁဵပ်းဢၼ်ႁၢင်ႈလီဢၼ်ၶႅမ်ႉၼႆႉၵေႃႈ တေလႆႈမေႃဝႆႉႁႂ်ႈမႅၼ်ႈဢွင်ႈတီႈမၼ်းလႄႈ တႃႇတေလုမ်းလႃးမၼ်းၼၼ်ႉၵေႃႈ လမ်ႇလွင်ႈၼႆၶႃႈ။ လူမ်းႁႅင်းၼႃႇၵေႃႈဢမ်ႇလႆႈ လႅတ်ႇႁႅင်းၼႃႇၵေႃႈဢမ်ႇလႆႈ ႁဝ်းလႆႈဢၢႆလူမ်းဢၢႆလႅတ်ႇတၼ်းတၼ်းၼၼ်ႉၼႃႇၼေႃႈ။ ႁဝ်းလႆႈ ႁဝ်းဝႃႈလူဝ်ႇလႆႈတင်းသွင်မဵဝ်းၼၼ်ႉၼႃႇ။ တႃႇႁဝ်းၽုၵ်ႇယဝ်ႉၼႆ လုမ်းလႃးၼႆ မွၵ်ႈ တီႈႁိုင်ၼႆ 25 ဝၼ်းၸိူဝ်းၼႆႉ ဢွၵ်ႇဢဝ်ႁဵပ်း လူဝ်ႇလႆႈႁူမ်ႈၵတ်းၵတ်းဢေႃႈ ၼင်ႇၵႆၶႅမ်ႉ။ ဝၼ်းၼၼ်ႉ ႁဝ်းလွမ်ႉမူၵ်းၵႃႇဝႆႉၼႆ ၸိူဝ်းၼႆႉ တၢင်ႇဝႃႈ ႁဝ်းလႆႈႁဵတ်းၶပ်ႉဢုတ်ႇဝႆႉ သိင်ႇသိင်ႇၼၼ်ႉၼႃႇ။ မၼ်းမူၵ်းၵႃႇၼႆႉ မၼ်းမႆႈ ႁဵပ်းၵေႃႈဢမ်ႇဢွၵ်ႇလီ မၼ်းၼမ်ႁႅင်ႈၼၼ်ႉၼႃႇ။ ႁဵပ်းဢၼ်ပႃႈယိင်းၶမ်းၶဝ်ၽုၵ်ႇသွမ်ႈၼႆႉ ၸၢင်ႈၸွႆႉၸၢင်ႈၼမ်ႉၼၵ်းသေၵဵပ်းၶၢႆ။ ပေႃးထိုင် 3 လိူၼ်ၼိုင်ႈပွၵ်ႈသမ်ႉ ၶိုၼ်းဢဝ်လုၼ်ႈၽိူင်းၵဝ်ႇမၼ်း ႁဵတ်းၽုၼ်ႇသေ လႆႈၶိုၼ်းၽုၵ်ႇသွမ်ႈမႂ်ႇ ႁဵတ်းၼႆပၼ်ႇပုတ်ႈၵၼ်ၼႆၶႃႈဢေႃႈ။ ၵဵပ်းႁေၵေႃႈ ထိုဝ်ႁၢင်ႈႁေ ႁိဝ်ႉႁေၼၼ်ႉၼႃႇၼေႃႈ။ ပေႃးပီႈၼွင်ႉတီႈဢဝ်ၸွႆႈၵေႃႈ ႁိဝ်ႉႁဵတ်းၸွႆႈ ႁဵတ်းၸွႆႈႁေၵႂႃႇသူင်ႇ၊ ပေႃးပီႈၼွင်ႉတီႈဢဝ်ဢၼ်ယွႆႈၵေႃႈ ႁႂ်ႈႁဵတ်းဢၼ်ယွႆႈၵႂႃႇသူင်ႇၼၼ်ႉၼႃႇ။ ပွၵ်ႈတႄႉ ဢွၵ်ႇပၼ်တိုၵ်းတိုၵ်းဢေႃႈ၊ ပေႃးဢွၵ်ႇၵႂႃႇၼႃႇ မၼ်းဢွၵ်ႇဢေႇဢႃႈ ႁဵတ်းၼႆတိုၵ်းတိုၵ်းဢေႃႈ။ ၶၢဝ်းတၢင်းလႄႈ ပေႃးပွၵ်ႈၼိုင်ႈၸုပ်ႈၼႆႉ ၵႂႃႇလႆႈမွၵ်ႈ 3 လိူၼ်ၸိူင်ႉၼႆဢေႃႈ ႁဝ်းပိတ်း။ ပေႃး 3 လိူၼ်ၵေႃႈ ႁဝ်းၵေႃႈထူပ်းဢွၵ်ႇ ႁဝ်းႁဵတ်းဢၼ်မႂ်ႇသႂ်ႇထႅင်ႈ ႁဵတ်းၼၼ်ၼေႃႈ။ ထူင်ၼၼ်ႉၵေႃႈ ႁဝ်းထွၵ်ႇႁေ ႁႂ်ႈပီႈၼွင်ႉဢၼ်ၸႃႉႁဝ်းၵေႃႈ ဢဝ်ၽိူင်းၼႂ်းၼႃးၶဝ်ၵေႃႈ ၶဝ်ၵေႃႈဢဝ်ႁဵတ်းၽုၼ်ႇသႂ်ႇၼႃးၶဝ်ၼၼ်ႉၶႃႈၼႃႇ။ ႁဝ်းလႅၵ်ႈၵၼ်ၼႆၼႃႇၼေႃႈ။ ယၢမ်းလဵဝ် ႁဵပ်းဢၼ်ၽုၵ်ႇသွမ်ႈၸွမ်းလုၼ်ႈၽိူင်းၼႆႉ လႆႈၵိၼ်တင်း 12 လိူၼ်လႄႈ ၵမ်ႈၽွင်ႈယင်းလႆႈသူင်ႇၶၢႆၸွမ်းၵၢတ်ႇၸွမ်းသႃႇလူးၵွၼ်ႇ။ ၼႆႉၵေႃႈပဵၼ်ၵၢၼ်ပၢႆးမၢၵ်ႈမီး တႃႇလႆႈငိုၼ်းၸူၵ်းငိုၼ်းၸၢႆႇၼႂ်းၼႃႈႁိူၼ်း ၽွင်းပၢႆးမၢၵ်ႈမီးဢမ်ႇၼိမ်သဝ်းၼႆႉၼႆၶႃႈ။ ဢေႃႈၶႃႈ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈတီႈ သျၢၼ်းၼိဝ်း ၾဵတ်ႉသ်ပုၵ်ႉၽဵတ်ႉၶျ် တင်းယူႇၸုပ်ႉ ၶၢဝ်းယၢမ်း 5 မူင်းၶိုင်ႈ မိူင်းတႆး ၵူႈဝၼ်းၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။